သုင်ၶႃႈ တင်းသဵင်ႈ မႂ်ႇသုင်ၶႃႈ ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ဢၼ်မႃးယူႇၼႂ်းၸုမ်းသေလႄႈ လႆႈမႃးႁူပ်ႉထူပ်းၵၼ် ႁၼ်ၼႃႈႁၼ်တႃၵၼ် လႆႈမႃးသူးတွင်းၸွမ်းၵၼ် ယွင်ႈယေႃးၽြႃးပဵၼ်ၸဝ်ႈၸွမ်းၵၼ် လႆႈမႃးလဵပ်ႈႁဵၼ်းဢဝ် ၼုၵ်ႈၵပၢတ်ႈၸဝ်ႈၽြႃးၸွမ်းၵၼ်ၵေႃႈ ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇတႄႉၶႃႈ။ ႁဝ်းၶႃႈ သူးတွင်းသၵ်ႉၵၢပ်ႈၽြႃးပဵၼ်ၸဝ်ႈၵမ်းၶႃႈၼေႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးတီႈၶႃႈ ၵျေးၸူးမဵတ်ႉတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ၶိင်ႇတေႃႈလဵဝ်ၼႆႉ ႁဝ်းၶႃႈ ဢၢပ်ႈဝၢင်းၼႂ်းမိုဝ်းၸဝ်ႈႁဝ်းၶႃႈ ၸဝ်ႈၶႃႈ ၶႅၼ်းတေႃႈ ဢဝ်ဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ ပၼ်ပိၵ်ႉသိၵ်ႉၵႃႈၼိူဝ်ႁဝ်းၶႃႈ ၵူႈၵေႃႉၵူႈၵူၼ်း မႅၼ်ႈႁူဝ်ၸႂ်ႁဝ်းၶႃႈ ႁႂ်ႈလႆႈႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈတြႃးတေႃႇၸဝ်ႈႁဝ်းၶႃႈၼၼ်ႉ ၶႅၼ်းတေႃႈ ဢိတ်းလူမႃႉၸႃႉ ၸွႆႈထႅမ်သေၵမ်းၶႃႈ။ ဢဝ်ဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ ပၼ်ဢဵၼ်ပၼ်ႁႅင်း ၼႄပၼ် လၢတ်ႈပၼ် ၶႆႈပၼ် သွၼ်ပၼ် ၼုၵ်ႈၵပၢတ်ႈၸဝ်ႈႁဝ်းၶႃႈ ႁႂ်ႈႁဝ်းၶႃႈ ၵူႈၵေႃႉ လႆႈႁူႉထွမ်ႇပွင်ႇလႅင်း လီလီငၢမ်းငၢမ်းၵႃႈ လႆႈဢသၢၵ်ႈလိပ်းၸွမ်းၼင်ႇ ၼုၵ်ႈၵပၢတ်ႈၸဝ်ႈၶႃႈၼၼ်ႉ ၶႅၼ်းတေႃႈ မႃႉၸႃႉ ၸွႆႈထႅမ်သေၵမ်း။ မွၼ်ႇၼႆ သူးတွင်းဢၢပ်ႈဝၢင်းၼႂ်းမိုဝ်းၸဝ်ႈႁဝ်းၶႃႈ ဢိင်သွၼ်ပိူင်ၼႃႇမမျၢတ်ႈၸဝ်ႈယေႇသုၶရိတ်ႉ သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ၼေႃႈၶႃႈ မႂ်ႇသုင်ၶႃႈ ၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈလဵပ်ႈႁဵၼ်းၶႃႈၼေႃႈ၊ ႁဝ်းၶႃႈသွၼ်ဢဝ် လွင်ႈၼုၵ်ႈၵပၢတ်ႈၸဝ်ႈ ဢၼ်ၸဝ်ႈယေႇသုၶႃႈၼႆႉ ၶေႃႈၵႂၢမ်းၸဝ်ႈယေႇသုၶႃႈ၊ ၸဝ်ႈယေႇသုလၢတ်ႈဝႆႉတီႈႁဝ်းၶႃႈ သွၼ်ပၼ်တီႈႁဝ်းၶႃႈဝႆႉဝႃႈၼေႃႈ ဢမ်ႇၶၢမ်ႇဢဝ်ၸဝ်ႈသွင်ပႃးၸႂ်ႉသွႆၶဝ်ဢႃႈ။ ၸဝ်ႈယေႇသုဝႃႈ ၼေႃႈ ၵူၼ်းၸႂ်ႉၵေႃႉၼိုင်ႈ ဢမ်ႇၶၢမ်ႇဢဝ်လႆႈ ၸဝ်ႈသွင်ပႃးၸႂ်ႉသွႆ၊ မၼ်းတေၸင်းၸဝ်ႈပႃးၼိုင်ႈလႄႈ သမ်ႉတေႁၵ်ႉၸဝ်ႈပႃးၼိုင်ႈၶႃႈဝႃႈ။ ၸဝ်ႈယေႇသု သင်ႇသွၼ်ဝႆႉၶႃႈ ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသု။ ႁဝ်းၶႃႈလဵပ်ႈႁဵၼ်းၶႃႈ မိူဝ်ႈၼႆႉ မၼ်းၸဝ်ႈၶႂ်ႈဝႃႈသင် ၼေႃႈ ဢမ်ႇၶၢမ်ႇဢဝ်ၸဝ်ႈသွင်ပႃးၸႂ်ႉသွႆလႆႈ ဢၼ်ဝႃႈၼၼ်ႉၶႃႈ။ ပေႃးၶႃႈတေၽတ်းတူၺ်းၵၼ်ၼႂ်း ၵျၢမ်းၸဝ်ႈယူဝ်းႁၢၼ်ႇ ၼေႃႈ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 6 ၼႆႉ ၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 6 ၶေႃႈ 70 မၼ်းဝႃႈၸိူင်ႉႁိုဝ်ၼေႃႈ။ ယေႇသုၵေႃႈ ၶိုၼ်းလၢတ်ႈတႄႉဝႃႈ ၵဝ်လိူၵ်ႈၵဵပ်းဢဝ်သူ 12 ၵေႃႉၼႆႉ ဢမ်ႇၸႂ်ႈႁိုဝ်။ ၼႂ်းဝၼ်းၼၼ်ႉသေၵေႃႈ ၼႂ်းသူၼႆႉ ပႃးၸႃႇတၢၼ်ႇမႃႇၼၢတ်ႈၵေႃႉၼိုင်ႈဢေႃႈ ဝႃႈၼင်ႇၼႆဢေႃႈ။ တူၺ်းၶႃႈလူး ပီႈၼွင်ႉၶဝ် ၸဝ်ႈယေႇသုဝႃႈၼေႃႈ မၼ်းၸဝ်ႈလိူၵ်ႈၵဵပ်းဢဝ် တပႄးၸဝ်ႈ 12 ၵေႃႉ။ ၼႂ်း 12 ၵေႃႉၼၼ်ႉဝႃႈ ပႃးၸႃႇတၢၼ်ႇမႃႇၼၢတ်ႈၵေႃႉၼိုင်ႈၶႃႈဝႃႈ။ တူၺ်းၶႃႈလူး ၸႃႇတၢၼ်ႇမႃႇၼၢတ်ႈၵေႃႉၼိုင်ႈၶႃႈဝႃႈ ပႃးမႃး။ မၼ်းပဵၼ်ၽႂ် ႁဝ်းၶႃႈႁူႉၵူႈၵေႃႉၶႃႈၼေႃႈ၊ ႁဝ်းၶႃႈႁူႉၵူႈၵေႃႉ ပဵၼ်ယူတႃႉဢိသၵႃႇရိယုတ်ႉ။ ႁဵတ်းသင်ၸဝ်ႈယေႇသုသမ်ႉဝႃႈ ၵေႃႉၼႆႉပဵၼ်ၸႃႇတၢၼ်ႇမႃႇၼၢတ်ႈ။ ၵမ်းမႃး ႁဝ်းၶႃႈတေႁူႉ ႁဝ်းၶႃႈတေငိၼ်းၶႃႈၼေႃႈ။ ယူတႃႉဢိသၵႃႇရိယုတ်ႉ မၼ်းပဵၼ်ၽႂ်၊ မၼ်းပဵၼ်ၵေႃႉဢၼ်ႁၵ်ႉငိုၼ်းၶႃႈ၊ ႁၵ်ႉငိုၼ်းၶႃႈၼေႃႈ။ မၼ်းပဵၼ်ၵေႃႉဢၼ်ၶႂ်ႈငိုၼ်း ၶႂ်ႈမၢၵ်ႈမီးလီပဵၼ်။ ဢၼ်ၼႆႉၶႃႈ ႁဝ်းၶႃႈႁူႉၵူႈၵေႃႉ မၼ်းဢဝ်ၸဝ်ႈယေႇသုၶၢႆၵိၼ်ၶႃႈ။ ၵွပ်ႈပိူဝ်ႈၼႆ ၸင်ႇဝႃႈ ပႃးၸႃႇတၢၼ်ႇမႃႇၼၢတ်ႈမႃးၵေႃႉၼိုင်ႈ။ ပေႃးတေတူၺ်းၼႂ်း ၵျၢမ်းၸဝ်ႈမတ်ႉထႄး မၢႆ 26 ၶေႃႈ 14 တေႃႇ 15 ႁဝ်းၶႃႈတေႁၼ်ၶႃႈ။ မိူဝ်ႈၼၼ်ႉ တပႄးၸဝ်ႈပႃးၼိုင်ႈ ဢၼ်ၶဝ်ႈပႃးၵၼ်ၼႂ်း 12 ပႃး ဢၼ်လႆႈႁွင်ႉႁဵၵ်ႈၸိုဝ်ႈ ယူတႃႉဢိသၵႃႇရိယုတ်ႉၼၼ်ႉ ၵႂႃႇၵႃႈတီႈ ယၸ်ႉပရေႃးႁိတ်ႈလူင်တင်းလၢႆသေလႄႈ လဝ်ႈလၢတ်ႈလႄႈဝႃႈ ပေႃးၵဝ်ၶႃႈဢဝ်မၼ်းၸဝ်ႈဢၢပ်ႈပၼ်ၼႂ်းမိုဝ်းသူၸိုင် သူတၵ်းပၼ်ၵဝ်ၶႃႈၵႃႈႁိုဝ် ဝႃႈၼင်ႇၼႆလႄႈ ၶဝ်ၵေႃႈႁိဝ်ႉငိုၼ်း 30 ၶႅပ်းပၼ်ဢေႃႈၶႃႈ။ တူၺ်းၶႃႈ ပီႈၼွင်ႉ လႆႈႁၼ်ၼေႃႈ။ တပႄးၸဝ်ႈယေႇသုၵေႃႉၼိုင်ႈ ဢၼ်ၼႆႉမီးၸိုဝ်ႈဝႃႈ ယူတႃႉဢိသၵႃႇရိယုတ်ႉၼၼ်ႉ မၼ်းၵႂႃႇၶၢႆၵိၼ်ၸဝ်ႈယေႇသုၶႃႈ ၼေႃႈ။ မၼ်းၵႂႃႇၵႃႈတီႈ ယၸ်ႉပရေႃးႁိတ်ႈလူင်ၸိူဝ်းၼၼ်ႉ ၼေႃႈ။ မၼ်းၵႂႃႇထၢမ် ပေႃးၵဝ်ဢဝ်ၸဝ်ႈယေႇသုဢၢပ်ႈၼႂ်းမိုဝ်းသူ သူတေပၼ်ၵႃႈႁိုဝ်၊ သူတေပၼ်ၵဝ်ၵႃႈႁိုဝ် ထၢမ်ၸိူင်ႉၼၼ်။ ၵမ်းၼႆႉ ယၸ်ႉပရေႃးႁိတ်ႈလူင်ၸိူဝ်းၼၼ်ႉ ပၼ်သင်ၶႃႈ၊ ပၼ်ငိုၼ်း 30 ၶႅပ်းၶႃႈဝႃႈ၊ 30 ၶႅပ်း။ ဢၼ်ၼႆႉ ယူတႃႉဢိသၵႃႇရိယုတ်ႉၼႆႉ ၵွပ်ႈပိူဝ်ႈငိုၼ်းၶႃႈ၊ ၵွပ်ႈပိူဝ်ႈငိုၼ်း မၼ်းၶႂ်ႈငိုၼ်းၼႆႉ မၼ်းဢဝ်ၸဝ်ႈယေႇသုၵႂႃႇၶၢႆပၼ် ဢၢပ်ႈပၼ်ၼႂ်းမိုဝ်း ယၸ်ႉပရေႃးႁိတ်ႈ ၼေႃႈ။ ၵွပ်ႈပိူဝ်ႈငိုၼ်းၶႃႈ၊ ၵွပ်ႈပိူဝ်ႈငိုၼ်းၶႃႈ။ ဢၼ်ၼႆႉ ႁဝ်းလူဝ်ႇဝႆႉသတိၶႃႈၼေႃႈ။ သမ်ႉထႅင်ႈ ပေႃးၽတ်းတူၺ်းၼႂ်း ၵျၢမ်းၸဝ်ႈမတ်ႉထႄး မၢႆ 6 ၶေႃႈ 24 ၵေႃႉလႂ်ၵေႃႈ ဢမ်ႇၶၢမ်ႇတၢင်းဢၼ်ၸဝ်ႈသွင်ပႃးၸႂ်ႉသွႆၼၼ်ႉလႆႈ၊ တၵ်းၸင်းၸဝ်ႈပႃးၼိုင်ႈလႄႈ ႁၵ်ႉၸဝ်ႈပႃးၼိုင်ႈဢေႃႈ။ တၵ်းဢိင်ပိုင်ႈၸဝ်ႈပႃးၼိုင်ႈလႄႈ ႁဵတ်းဢမ်ႇၼပ်ႉဢမ်ႇၶၢၼ်းၸဝ်ႈပႃးၼိုင်ႈဢေႃႈ။ သူဢမ်ႇၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈၸႂ်ႉသွႆ ဢိၵ်ႇတင်း တၢင်းဢၼ်ၸေးၸိမ်ႇလေႃးၵီႇၸႂ်ႉသွႆၼၼ်ႉလႆႈ။ ပွင်ႇၶႃႈယဝ်ႉ၊ ႁဝ်းၶႃႈပွင်ႇၶႃႈယဝ်ႉ ဢထိပ်ႉပႄႇမၼ်း။ ဢၼ်ၸဝ်ႈယေႇသုဝႃႈ ၵူၼ်းၵေႃႉၼိုင်ႈၼေႃႈ ၵူၼ်းၵေႃႉလႂ်သေဢမ်ႇဝႃႈ ဢမ်ႇၶၢမ်ႇၸဝ်ႈသွင်ပႃးၸႂ်ႉသွႆၼၼ်ႉလႆႈ မၼ်းၸဝ်ႈၶႂ်ႈဝႃႈသင်။ မၼ်းၸဝ်ႈဝႃႈ တၢင်းဢၼ်ၶၢမ်ႇ တၢင်းဢၼ်ၽြႃးပဵၼ်ၸဝ်ႈၸႂ်ႉသွႆ တင်းၸေးၸိမ်ႇလေႃးၵ လေႃးၵီႇၸႂ်ႉသွႆၼၼ်ႉ ဢမ်ႇမိူၼ်ၵၼ် ဢမ်ႇမိူၼ်ၵၼ်ၶႃႈ။ မၼ်းၸဝ်ႈၶႂ်ႈဝႃႈ ပေႃးႁဝ်းၶႃႈတေၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈၸႂ်ႉသွႆဝႃႈၼႆၸိုင် တေဢမ်ႇလႆႈၶၢမ်ႇတၢင်းဢၼ်ၸေးၸိမ်ႇလေႃးၵီႇၸႂ်ႉသွႆ။ တေႃႈလဵဝ်ၼႆႉ ႁဝ်းၶႃႈလႆႈႁၼ်ၶႃႈ မီးတင်းၼမ်ၶႃႈၼေႃႈ မီးတင်းၼမ် မိူင်းမၢၼ်ႈႁဝ်းၶႃႈၵေႃႈလႆႈႁၼ်ၼမ်ဢေႃႈ တေႃႈလဵဝ်ၼႆႉ မီးလိူဝ်ဢွၼ်ႇလၢႆးၼႆႉ ၶဝ်ပိူၼ်ႈတၢင်ႇမႃးၼႆႉၼေႃႈ ၼေႃႈ သြႃႇမၢင်ၵေႃႉ သြႃႇမႃႉမၢင်ၵေႃႉၼေႃႈ ၶဝ်ၸိူဝ်းဢၼ်ဝႃႈၶဝ်ၽိတ်းပွင်သႃႇသၼႃႇယဝ်ႉ ၶဝ်ပဵၼ်တပႄးၸဝ်ႈယေႇသုယဝ်ႉ ၶဝ်ပဵၼ်သြႃႇႁဵတ်းၵၢၼ်ၽြႃးပဵၼ်ၸဝ်ႈယဝ်ႉ ၶဝ်ဝႃႈၶဝ်ပဵၼ်ၵေႃႉဢၼ်ပွင်ၵၢၼ်သႃႇသၼႃႇ ပွင်ၵၢၼ်ဢမူႉၸဝ်ႈယေႇသုယဝ်ႉ ဝႃႈၼႆသေတႃႉၵေႃႈ ၶဝ်ဢမ်ႇၸႂ်ႈၶၢမ်ႇတၢင်းဢၼ်ၸဝ်ႈယေႇသုၸႂ်ႉသွႆ။ ၶဝ်ဢမ်ႇႁေႃးဢမ်ႇလၢတ်ႈဢမ်ႇႁဵတ်းၸွမ်းၼင်ႇတြႃးၸဝ်ႈယေႇသု။ ၶဝ်ႁဵတ်းၸွမ်းၼင်ႇဢလူဝ်ႇၶဝ် ၼေႃႈ။ ၶဝ်ႁဵတ်းပုၼ်ႈတႃႇသင်၊ ပုၼ်ႈတႃႇၸေးၸိမ်ႇလေႃးၵီႇ၊ ပုၼ်ႈတႃႇတေလႆႈငိုၼ်း ၼေႃႈ၊ ပုၼ်ႈတႃႇတေမၢၵ်ႈမီးလီပဵၼ် ၼေႃႈ၊ ပုၼ်ႈတႃႇသုၼ်ႇတူဝ်။ ဢၼ်ၼႆႉၶႃႈ ၶဝ်ႁဵတ်းၶႃႈ။ ႁဝ်းၶႃႈႁၼ်တၢင်းၼမ်ၶႃႈ။ တေႃႈလဵဝ်ၼႆႉ မိူင်းဢမေႇရိၵႃႇႁဝ်းၶႃႈၵေႃႈမီးၶႃႈ ၼေႃႈ၊ ၸိူဝ်းႁဵတ်းပုၼ်ႈသုၼ်ႇတူဝ် ပုၼ်ႈငိုၼ်းဝႆႉၶႃႈ ၼေႃႈ၊ ပုၼ်ႈသုၼ်ႇတူဝ် ပုၼ်ႈငိုၼ်း။ ဢူဝ်ႈ ႁဵတ်းၶဝ်မီးငိုၼ်းၼမ်မႃးၶႃႈ ၼေႃႈ။ သြႃႇႁေႃးတြႃးမၢင်ၵေႃႉၼႆႉ ၶဝ်ႁေႃး ပေႃးႁေႃးၼႆႉ ၵူၼ်းၼႆႉဢၢၼ်ႇႁူဝ်မုၼ်မၼ်းၶႃႈ၊ ႁူဝ်မုၼ် ႁူဝ်သႅၼ်မၼ်းၶႃႈ ဢွၼ်ၵၼ်ထွမ်ႇ။ ပိူၼ်ႈဢွၼ်ၵၼ်ပၼ်ငိုၼ်းလူႇၶဝ်ၵေႃႈ သႂ်ႇၶဝ်ၵေႃႈ ယွၼ်းငိုၼ်းလူႇ၊ ပိူၼ်ႈၵေႃႈသႂ်ႇ ပိူၼ်ႈၵေႃႈပၼ်ငိုၼ်းၶဝ်ၼႆႉ ဢၢၼ်ႇပေႃးဢမ်ႇလႆႈဢႃႈ ၼေႃႈ။ ၶဝ်မီးႁိူၼ်းဝႃႈ မီးၵႃး မီးတိုၵ်း ဢမ်ႇၵႃးၼေႃႈ၊ မီးႁိူဝ်းမိၼ်လဵၼ်ႇပႅၼ်ႇ မီးႁိူဝ်းမိၼ်ၵူဝ်ပၢႆႈ ၶဝ်မီးဝႃႈ ၶဝ်သိုဝ်ႉလႆႈၶႃႈ။ ဢၼ်ၼႆႉဢႃႈ ငိုၼ်းၶဝ်မီးၼမ်ၼႆႉၶႃႈ။ ဢၼ်ၼႆႉ ၶဝ်ႁဵတ်းပုၼ်ႈၶဝ်ဝႆႉၶႃႈ၊ ၶဝ်ႁဵတ်းပုၼ်ႈငိုၼ်းၶႃႈ။ ၶဝ်ၸိူဝ်းၼၼ်ႉ ဢမ်ႇၸႂ်ႈၵေႃႉဢၼ်ၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈၸႂ်ႉသွႆ၊ ၶဝ်ၶၢမ်ႇတၢင်းဢၼ်ၸေးၸိမ်ႇလေႃးၵီႇၸႂ်ႉသွႆၶႃႈဝႃႈၼေႃႈ။ ပေႃးႁဝ်းၶႃႈတေတူၺ်းၶႃႈ ႁဝ်းတင်းႁၼ်ၶႅပ်းႁၢင်ႈဢၼ်ၼိုင်ႈၶႃႈၼေႃႈ။ ၼႂ်းၶႅပ်းႁၢင်ႈၼႆႉ ႁဝ်းၶႃႈႁၼ်ၽႂ်၊ ႁဝ်းၶႃႈႁၼ်သြႃႇၵေႃႉၼိုင်ႈႁေႃးတြႃးၼႆႉ။ သြႃႇႁေႃးတြႃးၵေႃႉၼႆႉ ႁေႃးတြႃး ၵူၼ်းတူၺ်းၵူၼ်းထွမ်ႇမၼ်း ပဵၼ်ဢၼ်ႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇမၼ်းၶႃႈၼႃႇ။ ပိူၼ်ႈထွမ်ႇ မၼ်းႁေႃးဢီႈသင်ၼႃႇ၊ မၼ်းႁေႃးပုၼ်ႈငိုၼ်းၼႆၶႃႈ၊ မၼ်းႁေႃးပုၼ်ႈငိုၼ်း။ ငိုၼ်းသမ်ႉဢဝ်မၼ်းႁေႃးၶႃႈၼေႃႈ၊ မၼ်းႁေႃးၼၼ်ႉ ပုၼ်ႈတႃႇတေလႆႈငိုၼ်း။ ဢမ်ႇၵႃးၼၼ် ငိုၼ်းသမ်ႉၸႂ်ႉမၼ်း ႁႂ်ႈမၼ်းႁေႃးၶႃႈ။ ပၼ်ငိုၼ်းမၼ်းၼႆ ႁႂ်ႈမၼ်းႁေႃး ၸိူဝ်ႉၼင်ႇဢၼ်ငိုၼ်းတွင်းၸႂ်ႉသွႆၼၼ်ႉၶႃႈ။ ၼႆႉ မၼ်းပဵၼ်ၸိူင်ႉၼၼ်ၵႂႃႇ။ ႁဝ်းၶႃႈတေႁၼ်ၶႃႈ မၢင်ၵေႃႉ ၶဝ်ႁဵတ်းၸိူင်ႉၼၼ်ၶႃႈ၊ ၶဝ်ႁဵတ်းပျႃးႁဵတ်းၼႄ ၶဝ်ႁေႃးၶဝ်လၢတ်ႈၸိူင်ႉၼၼ်ၼႃႇ ပုၼ်ႈတႃႇတေလႆႈငိုၼ်းၼႆၶႃႈ။ ပုၼ်ႈတႃႇၸိုဝ်ႈသဵင်ယႂ်ႇၶႃႈ။ မၢင်ၵေႃႉၵေႃႈ ပုၼ်ႈတႃႇသုၼ်ႇတူဝ် ပုၼ်ႈတႃႇဢၵျူဝ်းၸဝ်ႈၵဝ်ႇ ၶဝ်ႁဵတ်းၸိူင်ႉၼၼ် ၵွပ်ႈပိူဝ်ႈၼႆလႄႈ လႆႈႁၼ်ၸိူင်ႉၼၼ်ၶႃႈ။ ငိုၼ်းၸႂ်ႉသြႃႇႁေႃးတြႃး ၼႆၶႃႈၵေႃႈလႆႈႁၼ်။ ငိုၼ်းၸႂ်ႉသြႃႇႁေႃးတြႃး မိူၼ်ၸိူင်ႉၼင်ႇၸဝ်ႈယေႇသုဝႃႈ ပေႃးသူၶၢမ်ႇတၢင်းဢၼ် ငိုၼ်းၸႂ်ႉသွႆ ၸေးၸိမ်ႇလေႃးၵီႇလေႃးၵၸႂ်ႉသွႆဝႃႈၼႆၸိုင် သူဢမ်ႇၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈၸႂ်ႉသွႆ။ ပေႃးလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈၸႂ်ႉသွႆၼၼ်ႉ ႁဝ်းၶႃႈသမ်ႉဢမ်ႇထွမ်ႇ ဢမ်ႇၸွမ်းငိုၼ်းၶမ်းယဝ်ႉ၊ ႁဝ်းၶႃႈဢမ်ႇတူၺ်းၼႃႈငိုၼ်းၼႃႈၶမ်းယဝ်ႉ၊ ႁဝ်းၶႃႈလႆႈထွမ်ႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁႂ်ႈႁဝ်းၶႃႈလၢတ်ႈသင် ႁဝ်းၶႃႈလူဝ်ႇလၢတ်ႈယဝ်ႉ။ ၽြႃးပဵၼ်ၸဝ်ႈႁႂ်ႈႁဝ်းၶႃႈႁေႃးသင် ႁဝ်းၶႃႈလူဝ်ႇႁေႃး။ ပိူၼ်ႈၵဵၵ်ႉၵဵၵ်ႉ ဢမ်ႇၵဵၵ်ႉၵဵၵ်ႉ ပိူၼ်ႈၶႂ်ႈထွမ်ႇ ၶႂ်ႈထွမ်ႇ ပဵၼ်ၼင်ႇ ၼုၵ်ႈၵပၢတ်ႈၸဝ်ႈ ဢၼ်ၽြႃးပဵၼ်ၸဝ်ႈႁႂ်ႈႁဝ်းၶႃႈလၢတ်ႈၼၼ်ႉ ႁဝ်းၶႃႈတေလႆႈလၢတ်ႈ။ မၢင်ၵေႃႉမႃးၸိူင်ႉၼၼ်ၶႃႈ။ ပေႃးၶဝ်ၶႃႈႁေႃးၸိူင်ႉၼႆ ၶဝ်လၢတ်ႈၸိူင်ႉၼႆလႄႈ ပိူၼ်ႈၵဵၵ်ႉ ပိူၼ်ႈလူဝ်ႇ ပိူၼ်ႈၶႂ်ႈထွမ်ႇ ပိူၼ်ႈၼႄၸင်းၵဝ် ဝၢႆးလိုၼ်းမႃး ပိူၼ်ႈတေဢမ်ႇၽိတ်းဢမ်ႇႁွင်ႉႁႃၵဝ် ပိူၼ်ႈတေဢမ်ႇပၼ်ငိုၼ်းလူႇ ၵူဝ်ဢမ်ႇလႆႈၸိူင်ႉၼၼ် ၵူဝ်ဢမ်ႇလႆႈပုၼ်ႈတူဝ်ၸဝ်ႈၵဝ်ႇ ၵူဝ်ဢမ်ႇလႆႈသုၼ်ႇတူဝ် ၵူဝ်ဢမ်ႇလႆႈမၢၵ်ႈမီးလီပဵၼ်ၼႆ ဢမ်ႇႁေႃးယဝ်ႉ ဢမ်ႇလၢတ်ႈယဝ်ႉ။ ၼုၵ်ႈၵပၢတ်ႈၸဝ်ႈ ဢၼ်မၢၼ်ႇဢၼ်မႅၼ်ႈဢၼ်သိုဝ်ႈၸႂ် ဢမ်ႇလၢတ်ႈယဝ်ႉ။ မၼ်းတေပဵၼ်ၸိူင်ႉၼၼ်ၵႃႈ။ ၵွပ်ႈပိူဝ်ႈၼႆ ၸဝ်ႈယေႇသု တင်ႈပၼ်သတိဝႃႈ ၼေႃႈ ႁဝ်းၶႃႈ ဢမ်ႇႁဵတ်းၶႃႈသွင်ၸဝ်ႈလႆႈ။ ပေႃးတေႁဵတ်းၶႃႈၸဝ်ႈၽြႃးၼႆ လူဝ်ႇထွမ်ႇၵႂၢမ်းၸဝ်ႈၽြႃး။ ပေႃးတေၶၢမ်ႇႁဵတ်းၶႃႈငိုၼ်းၶမ်း ပေႃးတေၶၢမ်ႇႁဵတ်းၶႃႈၸေးၸိမ်ႇလေႃးၵီႇလေႃးၵၼႆ တေလႆႈထွမ်ႇဢဝ် ၵႂၢမ်းလေႃးၵီႇလေႃးၵ တေလႆႈၸွမ်းၸိူဝ်ႉၼင်ႇ ငိုၼ်းၶမ်းၶွင်ၶူဝ်းၸႂ်ႉသွႆၼၼ်ႉၶႃႈ ပီႈၼွင်ႉၶဝ်။ သမ်ႉထႅင်ႈ ၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်ပထမ မၢႆ 6 ၶေႃႈ 10 လၢတ်ႈဝႆႉၸိူင်ႉႁိုဝ်၊ တၢင်းဢၼ်ၸႂ်ၸပ်းၸႂ်ၸွႆးငိုၼ်းၼၼ်ႉ ပဵၼ်မူႉသႃႇငဝ်ႈႁၢၵ်ႈ ၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်း တင်းသဵင်ႈတင်းလူင်ဢေႃႈ။ ၵူၼ်းၵမ်ႈၽွင်ႈ ပိူဝ်ႈဢၼ်ၸႂ်ၸပ်းၸႂ်ၸွႆးၼၼ်ႉၼင်ႇၼၼ်လႄႈ ပိူင်သဵၼ်ႈတၢင်းတြႃးတၢင်းယုမ်ႇမၢတ်ႈၼၼ်ႉၵႂႃႇသေယဝ်ႉ ဢဝ်ဝေႇတၼႃႇတၢင်းဢၼ်မႆႈၸႂ်ယၢပ်ႇၸႂ်ၼမ်ၼႃႇၼၼ်ႉ သိုပ်ႇတႅင်းတူဝ်ၸဝ်ႈၵဝ်ႇလႄႈ ႁႂ်ႈလူင်ႉႁႂ်ႈပွင်ႇယဝ်ႉ။ ပီႈၼွင်ႉၶဝ် ၵႂၢမ်းၶေႃႈၼႆႉၵေႃႈ ပဵၼ်တၢင်းဢၼ်ပၼ်သတိယဝ်ႉၶႃႈ ၼေႃႈ။ ဝႃႈၸိူင်ႉႁိုဝ် တၢင်းဢၼ်ၸႂ်ၸပ်းၸႂ်ၸွႆးငိုၼ်းၶႃႈဝႃႈ တၢင်းဢၼ်ၸႂ်ၸပ်းၸႂ်ၸွႆးငိုၼ်းၼႆႉ ပဵၼ်မူႇလငဝ်ႈႁၢၵ်ႈ လွင်ႈတၢင်းဢၼ်ဢမ်ႇလီဢမ်ႇငၢမ်း။ ပေႃးဝႃႈႁဝ်းၶႃႈမီးၸႂ်ဢၼ်ၸပ်းၸွႆးငိုၼ်း ၼေႃႈ၊ ၸႂ်ဢၼ်ၶႂ်ႈလႆႈငိုၼ်းၵူၺ်း၊ ၸႂ်ဢၼ်ၶႂ်ႈမၢၵ်ႈမီးလီပဵၼ်၊ ၶႂ်ႈမီးၸေးၸိမ်ႇ လေႃးၵီႇလေႃးၵၵူၺ်း ဝႃႈၼႆၸိုင် ပဵၼ်ငဝ်ႈႁၢၵ်ႈဢၼ်ဢမ်ႇလီဢမ်ႇငၢမ်းယဝ်ႉ။ ၼႂ်းၸႂ်ႁဝ်းၶႃႈ တေပေႃႇမႃးဢၼ်ဢမ်ႇလီဢမ်ႇငၢမ်းယဝ်ႉ၊ ဢၼ်ၽိတ်းဢၼ်ပိူင်ႈယဝ်ႉ၊ ဢၼ်ၵူတ်ႉဢၼ်ငေႃးယဝ်ႉ၊ ဢၼ်ၽႅတ်ႈဢၼ်လႅၼ်ယဝ်ႉ။ ဢၼ်ၼႆႉၶႃႈ ပဵၼ်ငဝ်ႈႁၢၵ်ႈဢၼ်ဢမ်ႇလီဢမ်ႇငၢမ်း။ ၸႂ်ဢၼ်ၸပ်းၸွႆးငိုၼ်းၶႃႈဝႃႈၼေႃႈ၊ မၼ်းဝႃႈၸႂ်ဢၼ်ၸပ်းၸွႆးၶႃႈ။ ႁဝ်းၶႃႈႁူႉၵူႈၵေႃႉလူး ငိုၼ်းၼႆႉ ဢယေးယႂ်ႇ ပီႈၼွင်ႉၶဝ်၊ ငိုၼ်းၼႆႉ ဢယေးယႂ်ႇၶႃႈ။ ပေႃးဢမ်ႇမီးငိုၼ်းၼႆႉ ဢမ်ႇလႆႈၶႃႈ တေႃႈလဵဝ်ၼႆႉ။ ပေႃးဢမ်ႇမီး ႁဵတ်းသင်ၵေႃႈ လူဝ်ႇငိုၼ်းၶႃႈ။ တေၶဝ်ႈၼမ်ႉတၢင်းၵိၼ်ၵေႃႈ လူဝ်ႇဢဝ်ငိုၼ်းသိုဝ်ႉၶႃႈၼေႃႈ။ ႁဝ်းၶႃႈတေႁဵတ်းၵၢၼ်သင် တေၵႂႃႇတီႈလႂ်ၼေႃႈ၊ ဢီႈသင်ၵေႃႈ ႁဝ်းၶႃႈလူဝ်ႇငိုၼ်း။ ပေႃးဢမ်ႇမီးငိုၼ်းၼႆ ႁဝ်းၶႃႈဢမ်ႇၸၢင်ႈယူႇၶႃႈၼေႃႈ။ ဢၼ်လူဝ်ႇမီးငိုၼ်း ဢၼ်ႁဝ်း ပုၼ်ႈတႃႇႁဝ်းၶႃႈ တေၵိၼ်တေၼုင်ႈ တေယူႇတေသဝ်း တေသၢၵ်ႈလိမ်းၼၼ်ႉၸိုင် မၼ်းဢမ်ႇၽိတ်းဢမ်ႇပိူင်ႈၶႃႈ။ ႁဝ်းၶႃႈတေလႆႈႁႃငိုၼ်း ပုၼ်ႈတႃႇႁဝ်းၶႃႈတေသၢၵ်ႈလိမ်း ဢၼ်ၼႆႉၶႃႈ။ ၵူၺ်းၵႃႈ ဢၼ်ၸပ်းၸွႆးၼၼ်ႉ ဢမ်ႇၸႂ်ႈဢႃႈ။ ဢၼ်ၸပ်းၸွႆး ဢၼ်ဝႃႈၼၼ်ႉၸိုင် ၸပ်းၸွႆးဝႆႉ ၸပ်းဝႆႉ ၸွႆးဝႆႉၼႃႇ။ မိူဝ်ႈလႂ် မိူဝ်ႈလႂ်ၵေႃႈ ၶႂ်ႈလႆႈငိုၼ်းယူႇတိၵ်းတိၵ်း၊ လၢတ်ႈလွင်ႈငိုၼ်းလွင်ႈၶမ်းယူႇတိၵ်းတိၵ်း၊ လွင်ႈတၢင်းဢၼ်ၶႂ်ႈမၢၵ်ႈမီးလီပဵၼ်ယူႇတိၵ်းတိၵ်း။ ၵွပ်ႈပိူဝ်ႈၸႂ်ဢၼ်ၸပ်းၸွႆးငိုၼ်းၼၼ်ႉလႄႈဝႃႈ မီးၸႂ်ဢၼ်ဢမ်ႇလီမႃး ၼေႃႈ၊ ဢၼ်ၼၼ်ႉၵေႃႈ မေႃၽႅတ်ႈမႃး မေႃလႅၼ်မႃး၊ မၼ်းမႃးၸိူင်ႉၼၼ်ၶႃႈၼေႃႈ၊ မၼ်းပဵၼ်မႃးၸိူင်ႉၼၼ်။ ၵွပ်ႈပိူဝ်ႈၼႆလႄႈ ပိူင်ၵၼ်တင်းသဵၼ်ႈတၢင်းတြႃး တၢင်းယုမ်ႇမၢတ်ႈၵႂႃႇ ၼေႃႈ၊ တြႃးတၢင်းယုမ်ႇမၢတ်ႈႁဝ်းၼႂ်းၸဝ်ႈယေႇသု၊ ၸဝ်ႈယေႇသုသင်ႇလၢတ်ႈဝႆႉတီႈႁဝ်းၶႃႈၸိူဝ်းၼၼ်ႉ ႁဝ်းၶႃႈလိုမ်းပႅတ်ႈ ၽိတ်းၵႂႃႇ ပိူင်ႈၵႂႃႇၶႃႈ။ ပိူင်ႈၵႂႃႇလႄႈ ၸၢင်ႈပဵၼ်ၸိူင်ႉႁိုဝ်။ လွင်ႈတၢင်းဢၼ်ၸပ်းၸွႆးငိုၼ်းၼႆႉ ပဵၼ်ဝေႇတၼႃႇ တၢင်းဢၼ်မႆႈၸႂ်ယၢပ်ႇၸႂ်ၶႃႈဢႃႈ။ ၸွင်ႇၸႂ်ႈၶႃႈ ပီႈၼွင်ႉၶဝ်၊ တၢင်းဢၼ်ၸပ်းၸွႆးငိုၼ်းၶႃႈ၊ ၸႂ်ဢၼ်ၸပ်းၸွႆးငိုၼ်း ၵေႃႉဢၼ်မီးၸႂ်ဢၼ်ၸပ်းၸွႆးငိုၼ်းၼၼ်ႉ ပဵၼ်ၸိူင်ႉႁိုဝ်၊ မၼ်းၽၢၼ်ၵႂႃႇ မၼ်းသုမ်းၵႂႃႇၼႆၵေႃႈ မၼ်းၸႂ်ဢမ်ႇလီဢႃႈ၊ ဢမ်ႇပျေႃႇၶႃႈ၊ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းၶႃႈ။ ဢေႃႈ ၵေႃႉဢၼ်မီးငိုၼ်းမီးၶမ်း သထေးၼႆၵေႃႈ သထေးလူင် မီးငိုၼ်းမီးၶမ်းၼႆ ပေႃးမၼ်းသုမ်းၵႂႃႇ ငိုၼ်းမၼ်းယွမ်းၵႂႃႇ ႁၢႆၵႂႃႇ မူတ်းၵႂႃႇၼႆၵေႃႈ ပဵၼ်တုၵ်ႉၶဝေႇတၼႃႇယဝ်ႉ။ ၵွပ်ႈပိူဝ်ႈၸႂ်ဢၼ်ၸပ်းၸွႆးၼၼ်ႉၼႃႇ ၼေႃႈ။ ၵူၺ်းၵႃႈ ၵေႃႉဢၼ်ဢိမ်ႇၸႂ် မၼ်းၼႃႇဝႃႈ ၵေႃႉဢၼ်ဢိမ်ႇၸႂ် ၼႂ်းတၢင်းဢၼ်ၽြႃးပဵၼ်ၸဝ်ႈပၼ်ၼၼ်ႉ မီးငိုၼ်းၵႃႈႁိုဝ်ၵေႃႈ ဢမ်ႇပဵၼ်သင်၊ မီးဢုၵ်ႉၸႃႇပိတ်ႉၸီး ဢီႈသင်ၵေႃႈလီယဝ်ႉ၊ ဢိမ်ႇၸႂ်ယဝ်ႉ၊ ဢိမ်ႇၸႂ်ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈယဝ်ႉၼၼ်ႉၸိုင် မၼ်းဢမ်ႇမီးဝေႇတၼႃႇၶႃႈ။ ၼွင်ႉမီးဝေႇတၼႃႇ ဢမ်ႇမီးတၢင်းဢၼ်မႆႈၸႂ် ၶီၸႂ် ယၢပ်ႇၸႂ်ၶႃႈ။ ၵွပ်ႈပိူဝ်ႈသင် satisfaction ဢၼ်ဝႃႈ မၼ်းမီးတၢင်းဢၼ်ဢိမ်ႇၸႂ်ၶႃႈ၊ ဢိမ်ႇၸႂ်ၼႂ်းၵႃႈဢၼ်ၽြႃးပဵၼ်ၸဝ်ႈပၼ်ၼၼ်ႉ ဢၼ်ၼႆႉၶႃႈၼေႃႈ ပီႈၼွင်ႉၶဝ်။ သမ်ႉထႅင်ႈလႄႈ တိမေႃးသေႇ ၼင်ႇၵဝ်ႇ လိၵ်ႈဢွင်ႇဝႃႈတႃႇ တိမေႃးသေႇ ၽိုၼ်ပထမ မၢႆ 3 ၶေႃႈ 2 တေႃႇ 3 မီးဝႆႉၸိူင်ႉႁိုဝ်။ ပိူဝ်ႈၼႆလႄႈဝႃႈ သြႃႇဢုပ်ႉၸိူဝ်းၸဝ်ႈၸိုင် လၢတ်ႈမႃးယဝ်ႉၶႃႈၼႆႉ၊ လၢတ်ႈမႃး သြႃႇဢုပ်ႉၸိူဝ်းၸဝ်ႈႁဝ်းၶႃႈ၊ သြႃႇဢုပ်ႉၸိူဝ်းၸဝ်ႈၸိုင်ၼႆႉ တၵ်းလႆႈပဵၼ်ၵေႃႉဢၼ်ၵၢင်းလွတ်ႈတင်းတၢင်းဢၼ်တၢင်ႇဢပျတ်ႈ၊ ၵေႃႉဢၼ်မီးမႄးၵေႃႉလဵဝ်၊ ၵေႃႉဢၼ်မီးသမ်ႇမႃႇသတိ၊ ၵေႃႉဢၼ်ပႂ်ႉဢိင်ႇသရေႇ၊ ၵေႃႉဢၼ်ၵမ်ၵျၢင်ႉဢၼ်သင်ႇထုၵ်ႇ၊ ၵေႃႉဢၼ်မေႃႁဵတ်းဝၢတ်ႈၶႅၵ်ႇ၊ ၵေႃႉဢၼ်မေႃသင်ႇသွၼ်သုင်းမႃႉၼၼ်ႉဢေႃႈ ၼေႃႈ။ သမ်ႉထႅင်ႈ တၵ်းဢမ်ႇလႆႈပဵၼ် ၵေႃႉဢၼ်မေႃမဝ်းလဝ်ႈ၊ ၵေႃႉဢၼ်မေႃပေႃႉယႅၼ်ႉပိူၼ်ႈ၊ ၵေႃႉဢၼ်ၸၢင်ႈထဵင်ၸၢင်ႈၽိတ်းပိူၼ်ႈ၊ ၵေႃႉဢၼ်ၸႂ်ၸပ်းၸႂ်ၸွႆးငိုၼ်း။ မီးတင်းၼမ်ၶႃႈ။ ဢၼ်ၼႆႉလၢတ်ႈဝႆႉ ပေႃးသြႃႇဢုပ်ႉၸိူဝ်းၸဝ်ႈ တေလႆႈပဵၼ်ၸိူင်ႉႁိုဝ်၊ ပေႃးႁဝ်းၶႃႈပဵၼ်သြႃႇဢုပ်ႉၸိူဝ်းၸဝ်ႈၼႆ ႁဝ်းၶႃႈလူဝ်ႇပဵၼ်ၸိူင်ႉႁိုဝ်၊ ပဵၼ်ၵူၼ်းၸိူင်ႉႁိုဝ်၊ ပဵၼ်သြႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ လၢတ်ႈဝႆႉၶႃႈ။ ႁဝ်းၶႃႈၵွႆးတူၺ်းဢၼ်ၼႆႉၵွႆး၊ ၵွႆးတူၺ်းဢၼ်ၼိုင်ႈၵွႆး။ သြႃႇဢုပ်ႉၸိူဝ်းၸဝ်ႈၸိုင်ဝႃႈ တေဢမ်ႇလႆႈပဵၼ်ၵေႃႉဢၼ်ၸပ်းၸွႆးငိုၼ်းၶႃႈဝႃႈၼေႃႈ။ တေဢမ်ႇလႆႈပဵၼ်ၵေႃႉဢၼ်ၸပ်းၸွႆးငိုၼ်း။ မိူၼ်ၼင်ႇႁဝ်းၶႃႈလႆႈငိၼ်းမႃး ပေႃးမီးတၢင်းဢၼ်ၸပ်းၸွႆးငိုၼ်းပဵၼ်ၸိူင်ႉႁိုဝ်၊ ၵွပ်ႈပိူဝ်ႈတၢင်းဢၼ်ၸပ်းၸွႆးငိုၼ်းၼၼ်ႉ ပဵၼ်ငဝ်ႈႁၢၵ်ႈဢၼ်ဢမ်ႇလီဢမ်ႇငၢမ်း။ ၵွပ်ႈပိူဝ်ႈၼႆလႄႈ သြႃႇဢုပ်ႉၸိူဝ်းၸဝ်ႈ တေဢမ်ႇလႆႈမီးၸႂ်ဢၼ်ၸပ်းၸွႆးငိုၼ်း၊ ယႃႇပေႁႂ်ႈလႆႈမီးငဝ်ႈႁၢၵ်ႈဢၼ်ဢမ်ႇလီဢမ်ႇငၢမ်း။ ၵွပ်ႈပိူဝ်ႈၼင်ႇႁိုဝ်ၸႂ်ႁဝ်းၶႃႈတေမူတ်းသႂ်၊ ၼင်ႇႁိုဝ်ၸႂ်ႁဝ်းၶႃႈတေသိုဝ်ႈတေႃႇမူတ်းၸၢင်ႇၼၼ်ႉၸိုင် ႁဝ်းၶႃႈတေဢမ်ႇလႆႈမီးၸႂ်ဢၼ်ၸပ်းၸွႆးငိုၼ်းၶႃႈ။ ႁဝ်းၶႃႈလႆႈသွၼ်ဢဝ်ၸိူင်ႉၼၼ်ၶႃႈၼေႃႈ ပီႈၼွင်ႉၶဝ်။ သမ်ႉထႅင်ႈ ၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 2 ၶေႃႈ 15 တေႃႇ 17။ လွင်ႈတၢင်းဢၼ်မီးၼႂ်းလေႃးၵ ဢၼ်ပဵၼ်တၢင်းဢၼ်တူဝ်ၵႃႇယၸပ်းၸွႆး တၢင်းဢၼ်မၢၵ်ႇတႃၸပ်းၸွႆး တၢင်းဢၼ်ဢုပ်ႇဝၢဝ်းၼႂ်းၸေးၸိမ်ႇလေႃးၵၸိူဝ်းၼၼ်ႉၸမ်ႉ ဢမ်ႇၸပ်းသႅင်ႇၵၼ်တင်းပေႃႈၸဝ်ႈ၊ ၸပ်းသႅင်ႇၵၼ်တင်းလေႃးၵၼႆႉၵူၺ်းဢေႃႈ ပီႈၼွင်ႉၶဝ် ၼေႃႈ။ တၢင်းဢၼ်ႁဝ်းၶႃႈဢုပ်ႇဝၢဝ်းမူင်ႈမႅၼ်ႈ လွင်ႈၸေးၸိမ်ႇလေႃးၵ လေႃးၵီႇလေႃးၵလူင်ၸိူဝ်းၼႆႉ ဢမ်ႇၸပ်းသႅင်ႇၵၼ်တင်းပေႃႈၸဝ်ႈ။ ၵွပ်ႈပိူဝ်ႈၼႆ ႁဝ်းၶႃႈၸိူဝ်းဢၼ်ႁဵတ်းၵၢၼ်ၸဝ်ႈၽြႃး ႁဝ်းၶႃႈၸိူဝ်းဢၼ်ၶဝ်ႈပႃးၼႂ်းၵၢၼ်သႃႇသၼႃႇ ႁဝ်းၶႃႈၸိူဝ်းဢၼ်ပဵၼ်ၽူႈပွင်ၵၢၼ် ဢမူႉတေႃႇမျၢတ်ႈၸဝ်ႈယေႇသုၸိူဝ်းၼႆႉ ႁဝ်းၶႃႈ တေဢမ်ႇလႆႈမီးၸႂ်ဢုပ်ႇဝၢဝ်း မူင်ႈမႅၼ်ႈ ဝႃႇၸႂ် ၸေးၸိမ်ႇ လေႃးၵီႇလေႃးၵ ႁဝ်းၶႃႈ ဢမ်ႇဝႆႉ ဢၢႆႈယေးမၼ်းၶႃႈယဝ်ႉ၊ ႁဝ်းၶႃႈ ဢမ်ႇသႂ်ႇဝႆႉၼႂ်းၸႂ်ယဝ်ႉ၊ ႁဝ်းၶႃႈ ဢိမ်ႇၶႃႈယဝ်ႉ။ ထႃႈပဵၼ်ၸဝ်ႈပၼ်ၵႃႈႁိုဝ်ၵေႃႈ ႁဝ်းၶႃႈ မီးတၢင်းဢၼ်ဢိမ်ႇၸႂ်ၶႃႈ ပီႈၼွင်ႉၶဝ်။ ယႃႇပေႁႂ်ႈလႆႈမီးတၢင်းဢၼ်ၸပ်းၸွႆးၶႃႈၼေႃႈ။ ႁဝ်းၶႃႈ လူဝ်ႇဝႆႉသတိၶႃႈၼေႃႈ။ သမ်ႉထႅင်ႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 6 ၶေႃႈ 19 တေႃႇ 21 ၶႃႈၼေႃႈ၊ လၢတ်ႈဝႆႉၸိူင်ႉႁိုဝ်။ ယႃႇပေသိမ်းပႅင်းၽၼ်ႇတႃႇ ဢုၵ်ႉၸႃႇၵႃႈၼိူဝ်လိၼ်မိူင်း တီႈဢၼ်ႁေႃတင်းမႅင်းၸၢင်ႈယႃႉ ဢၼ်ၽူႈလၵ်ႉၸၢင်ႈမုင်ႈတူၺ်းလႄႈ လၵ်ႉဢဝ်လႆႈၼၼ်ႉ။ သိမ်းပႅင်းၽၼ်ႇတႃႇ ဢုၵ်ႉၸႃႇၵႃႈၼိူဝ်မိူင်းၵၢင်ႁၢဝ် တီႈဢၼ်ႁေႃတင်းမႅင်းဢမ်ႇၸၢင်ႈယႃႉ ဢၼ်ၽူႈလၵ်ႉဢမ်ႇၸၢင်ႈမုင်ႈတူၺ်းလႄႈ လၵ်ႉဢဝ်လႆႈၼၼ်ႉတႃႉ။ လွင်ႈမၼ်းၸမ်ႉ ႁူဝ်ၸႂ်သူၸၢင်ႈမီးၵႃႈတီႈဢၼ်ၽၼ်ႇတႃႇဢုၵ်ႉၸႃႇသူမီးၼၼ်ႉဢေႃႈ။ ၵျၢမ်းၼႆႉၵေႃႈ ပဵၼ်တၢင်းဢၼ်ပၼ်သတိႁဝ်းၼေႃႈ။ မၢင်ၵေႃႉ ၽုၺ်ႇဢၼၵ်ႉ ဢထိပ်ႉပႄႇမၼ်းၽိတ်းဝႆႉၶႃႈ။ မၢင်ၵေႃႉၵေႃႈၼေႃႈ မၢင်ၵေႃႉဝႃႈၸိူင်ႉႁိုဝ် ယႃႇပေသိမ်းပႅင်းၽၼ်ႇတႃႇဢုၵ်ႉၸႃႇၵႃႈၼိူဝ်လိၼ်မိူင်းဝႃႈ။ သိမ်းပႅင်းဢုၵ်ႉၸႃႇၽၼ်ႇတႃႇၵႃႈၼိူဝ်လိၼ်မိူင်းဝႃႈ မိူၼ်ၼင်ႇဝႃႈ ငိုၼ်းၶမ်း ၶွင်ၶူဝ်း ဢုၵ်ႉၸႃႇပိတ်ႉၸီး ဢၼ်မီးၼႂ်းလိၼ်မိူင်းၼႆႉ ယႃႇပေသိမ်းၼေႃႈ။ လူႇပၼ်မၼ်းမူတ်း လူႇပၼ်ၽြႃးမူတ်းမူတ်း လူႇပၼ်ၽြႃးမူတ်းမူတ်း။ ပေႃးသူလူႇၸိူင်ႉၼၼ်ၸိုင် သူတေလႆႈၽၼ်ႇတႃႇဢုၵ်ႉၸႃႇၵႃႈၼိူဝ်မိူင်းၵၢင်ႁၢဝ်ဢေႃႈ။ မိူၼ်ၼင်ႇသူသူင်ႇဝႆႉငိုၼ်းတီႈမိူင်းၵၢင်ႁၢဝ်ယဝ်ႉ၊ မိူၼ်ၼင်ႇသူသူင်ႇဝႆႉၶမ်းလူင်မိူင်းၵၢင်ႁၢဝ်ယဝ်ႉ။ ပေႃးသူၽႅဝ်မိူင်းၵၢင်ႁၢဝ်ၵႂႃႇၸိုင် ဢူဝ်ႈ သူတေလႆႈငိုၼ်းလႆႈၶမ်း ဢၼ်သူသူင်ႇဝႆႉၸိူဝ်းၼၼ်ႉ။ ၵွပ်ႈပိူဝ်ႈၼႆလႄႈ လူႇၼမ်ၼမ်လႄႈ ဝႃႈၸိူင်ႉၼၼ်။ ၼႆႉၽိတ်းဢႃႈ၊ ၼႆႉပဵၼ်တၢင်းဢၼ်သွၼ်ၽိတ်း။ ၼုၵ်ႈပႃႇၸဝ်ႈ ဝႃႈၸိူင်ႉၼၼ်ၶႃႈ။ ၼိူဝ်မိူင်းၵၢင်ႁၢဝ် မၼ်းမီးပၼ်ႇတႅၵ်ႈၶႃႈလူး၊ မၼ်းမီးငိုၼ်းၶမ်းၶႃႈလူး၊ တေႁဵတ်းသင်ၶႃႈလႃႇ မိူင်းၵၢင်ႁၢဝ်ၼၼ်ႉ။ ႁႃႉ တီႈမိူင်းၵၢင်ႁၢဝ် ဢမ်ႇမီးငိုၼ်း ဢမ်ႇမီးၶမ်းၶႃႈ ပီႈၼွင်ႉၶဝ်၊ ဢမ်ႇမီးၸေးၸိမ်ႇၶႃႈၼေႃႈ၊ ဢမ်ႇမီးႁိူၼ်း ဢမ်ႇမီးၵႃးၶႃႈ။ ငိုၼ်းၶမ်းမိူင်းၵၢင်ႁၢဝ်ၼၼ်ႉ တေႁဵတ်းသင်ၶႃႈလႃႇ။ ဢၼ်ႁဝ်းၶႃႈသူင်ႇဝႆႉ ဢၼ်ဝႃႈငိုၼ်းၶမ်းသူင်ႇဝႆႉမိူင်းၵၢင်ႁၢဝ်ၼၼ်ႉၵေႃႈ ဢမ်ႇၸႂ်ႈၶႃႈ၊ မၼ်းဢမ်ႇမီးတီႈဝႆႉၶႃႈ၊ မၼ်းဢမ်ႇမီးပၼ်ႇတႅၵ်ႈၶႃႈ မိူင်းၵၢင်ႁၢဝ်ၼၼ်ႉ။ ၵွပ်ႈပိူဝ်ႈၼႆ ဢမ်ႇၸႂ်ႈၶႃႈ၊ ၽိတ်းဝႆႉၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈသူင်ႇဝႆႉငိုၼ်းၶမ်းႁဝ်း ၼိူဝ်မိူင်းၵၢင်ႁၢဝ်၊ ႁဝ်းၶႃႈဢမ်ႇမီးၸႂ်ဢၼ်ၸပ်းၸွႆး ၶိူင်ႈပိူင်လေႃးၵီႇလေႃးၵ ၼႂ်းမိူင်းၵူၼ်းလႄႈ ႁဝ်းၶႃႈမီးတၢင်းဢၼ်ၸပ်းၸွႆး တၢင်းဢၼ်ႁဝ်းၶႃႈတေလႆႈမိူင်းၵၢင်ႁၢဝ် မိူၼ်ၸိူင်ႉၼင်ႇဝႃႈ ဢရသၢၵ်ႈသရၽူႇ ဢသၢၵ်ႈထႃႇဝရႃႉ ဢသၢၵ်ႈသရၽူႇ ဢၼ်ႁဝ်းတေလႆႈမိူင်းၵၢင်ႁၢဝ်ၼၼ်ႉ။ ႁဝ်းၶႃႈဢဝ်သိမ်းပႅင်းၽၼ်ႇထႃႇဝႃႈၼၼ်ႉ သိမ်းပႅင်းသရၽူႇ။ ၽၼ်ႇထႃႇမိူင်းၵၢင်ႁၢဝ်ၼၼ်ႉ ပဵၼ်ဢီသင်၊ ဢမ်ႇၸႂ်ႈငိုၼ်းၶမ်းၶႃႈ။ တွင်းလီလီၶႃႈ။ ၽၼ်ႇထႃႇဢုၵ်ႉၸႃႇၵႃႈၼိူဝ်မိူင်းၵၢင်ႁၢဝ် ဢၼ်ဝႃႈၼၼ်ႉ ဢမ်ႇၶႂ်ႈဝႃႈငိုၼ်းၶမ်းၶႃႈ။ ဢမ်ႇၶႂ်ႈဝႃႈငိုၼ်းၶမ်းၶႃႈ၊ ဢမ်ႇၸႂ်ႈငိုၼ်းၶမ်းၶႃႈ၊ ပဵၼ်ဢသၢၵ်ႈသရၽူႇၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ၸင်ႇဝႃႈ ယႃႇပေႁၵ်ႉငိုၼ်းႁၵ်ႉၶမ်း ႁၵ်ႉၸေးၸိမ်ႇမိူင်းလေႃးၵီႇလေႃးၵ။ ႁဝ်းၶႃႈလူဝ်ႇႁၵ်ႉ ဢသၢၵ်ႈသရၽူႇ မိူင်းၵၢင်ႁၢဝ် ဢၼ်ႁဝ်းၶႃႈတေလႆႈ။ မၼ်းၸဝ်ႈၶႂ်ႈဝႃႈၸိူင်ႉၼၼ်ၶႃႈ ပီႈၼွင်ႉ။ ၵွပ်ႈပိူဝ်ႈၼႆလႄႈ ပေႃးႁဝ်းၶႃႈႁၵ်ႉၸေးၸိမ်ႇလေႃးၵီႇလေႃးၵ မိူင်းၵူၼ်းၼႆ ႁူဝ်ၸႂ်ႁဝ်းၶႃႈ တေၸပ်းၸွႆးမိူင်းၵူၼ်းဝႆႉၵူၺ်းဢႃႈ။ ႁဝ်းၶႃႈဢမ်ႇၸပ်းၸွႆးမိူင်းၵၢင်ႁၢဝ်ယဝ်ႉၼေႃႈ။ ဢၼ်တေၶိုၼ်ႈၵႂႃႇမိူင်းၵၢင်ႁၢဝ် တေၵတ်းယဵၼ်ၶျၢမ်းသႃႇလႆႈ ဢသၢၵ်ႈထႃႇဝရႃႉၵေႃႈ မၼ်းဢမ်ႇၶဝ်ႈၸႂ်ဢႃႈ၊ မၼ်းဢမ်ႇဝႆႉဢယေးဢႃႈ၊ မၼ်းၵွႆးဝႆႉဢယေး ငိုၼ်းၶမ်း ၶွင်ၵူဝ်း ဢုၵ်ႉၸႃႇ ပိတ်ႉၸီး ၸေးၸိမ်ႇ လေႃးၵီႇလေႃးၵ။ ၵွပ်ႈပိူဝ်ႈၼႆ ယႃႇႁႂ်ႈလႆႈပဵၼ်ၸိူင်ႉၼၼ်ၼေႃႈ၊ ယႃႇႁႂ်ႈလႆႈႁူဝ်ၸႂ်ႁဝ်းၶႃႈ ယႃႇႁႂ်ႈလႆႈႁူဝ်ၸႂ်ႁဝ်းၶႃႈ ၸပ်းၸွႆးၽၼ်ႇထႃႇမိူင်းၵၢင် မိူင်းလေႃးၵၼႆႉ၊ ႁႂ်ႈႁူဝ်ၸႂ်ႁဝ်းၶႃႈ ၸပ်းၸွႆး ဢၼ်ႁဝ်းၶႃႈတေလႆႈ ဢသၢၵ်ႈသရၽူႇ မိူင်းၵၢင်ႁၢဝ်ၼႆ ႁႂ်ႈဝႃႈၸိူင်ႉၼၼ်ၶႃႈ ပီႈၼွင်ႉၶဝ်။ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 8 ၶေႃႈ 20 သမ်ႉမီးဝႆႉဝႃႈ ၸဝ်ႈယေႇသုၵေႃႈ လၢတ်ႈတီႈမၼ်းလႄႈဝႃႈ မႃလိၼ်တင်းလၢႆ မီးႁူးလိၼ်ဢေႃႈ၊ ၼူၵ်ႉဢၼ်မဵၼ်ၵႃႈၼိူဝ်ၽႃႉၵၢင်ႁၢဝ်တင်းလၢႆ ယင်းမီးႁင်းဢေႃႈ၊ လုၵ်ႈၵူၼ်းၸမ်ႉ တီႈဢၼ်တၵ်းဝၢင်းႁူဝ် ယင်းဢမ်ႇမီး ဝႃႈၼင်ႇၼႆဢေႃႈ။ ၼႆႉပဵၼ်တၢင်းဢၼ်ပၼ်သတိၶႃႈ။ မၼ်းၸဝ်ႈၶႃႈ ပေႃးသူၶႂ်ႈၸွမ်းပလၢင်ႇၵဝ် ပေႃးသူၶႂ်ႈႁဵတ်းတပႄးၵဝ် ဝႃႈၼႆၸိုင် တွင်းလီလီၼႃႈ၊ တွင်းလီလီၼႃႈ။ မႃလိၼ်တင်းမီးႁူး၊ မႃလိၼ်မီးႁူး ဢၼ်ၶဝ်တေယူႇတေၼွၼ်းဢေႃႈ။ ၼူၵ်ႉၵေႃႈ ယင်းမီးႁင်း ဢၼ်တေလိုဝ်ႈတေၼွၼ်း ႁင်းၶဝ်ဢေႃႈ ၼေႃႈ။ ၵူၺ်းၵႃႈ လုၵ်ႈၵူၼ်းၸမ်ႉ တီႈဢၼ်တၵ်းဝၢင်းႁူဝ် ယင်းဢမ်ႇမီးၶႃႈဝႃႈ။ မိူင်းလေႃးၵီႇလေႃးၵၼႆႉ ဢၼ်ၸပ်းသဵင်ႈၵၼ်တင်းၸဝ်ႈယေႇသု မၼ်းၸဝ်ႈဢမ်ႇမီးႁိူၼ်းမီးယေး၊ တီႈဢၼ်မၼ်းၸဝ်ႈတၵ်းဝၢင်းႁူဝ် ယင်းဢမ်ႇမီး မၼ်းၸႂ်ႈတႄႉၶႃႈ ပီႈၼွင်ႉၶဝ်။ မိူဝ်ႈၸဝ်ႈယေႇသု ၶၢမ်ႇတၢႆၵႂႃႇယဝ်ႉ ၼိူဝ်သဝ်လွၵ်းဝၢင်းမိုဝ်းၶႃႈ သၢင်းၶျၢင်းမၼ်းၸဝ်ႈ မီးပဵၼ်ၶွင်ၽႂ်။ မၼ်းၸဝ်ႈဢမ်ႇမီးသၢင်းၶျၢင်းၶႃႈ၊ ဢမ်ႇမီးသၢင်းၶျၢင်းၵူဝ်ႇပၢႆႇ ဢၼ်မၼ်းၸဝ်ႈပိူင်ႇၼၼ်ႉ ဢမ်ႇမီးၶႃႈ ၼေႃႈ။ ယူဝ်းသႅပ်ႉ ဢဝ်တူဝ်မၼ်းၸဝ်ႈသေလႄႈ ၵႂႃႇသၢင်းၸူဝ်ႇဝႆႉ ၼႂ်းၶုမ်သၢင်းၶျၢင်း။ ၶုမ်သၢင်းၶျၢင်းပဵၼ်ၽႂ်။ ၶုမ်သၢင်းၶျၢင်းယူဝ်းသႅပ်ႉၶႃႈၼၼ်ႉ။ မၼ်းဢမ်ႇၸႂ်ႈၶုမ်သၢင်းၶျၢင်းၸဝ်ႈယေႇသုၶႃႈ၊ ပဵၼ်ၶုမ်သၢင်းၶျၢင်းယူဝ်းသႅပ်ႉၶႃႈ။ ဢဝ်ၵႂႃႇဝႆႉၵႃႈတီႈၼၼ်ႈၶႃႈ၊ ဢဝ်ၵႂႃႇသၢင်းၸူဝ်ႇတီႈၼၼ်ႈၶႃႈ။ ၵွပ်ႈပိူဝ်ႈၼႆ ၸဝ်ႈယေႇသုဝႃႈဝႆႉၸႂ်ႈတႄႉ ၼေႃႈ။ မၼ်းၸဝ်ႈၼၼ်ႉ တီႈဝၢင်းႁူဝ်ယင်းဢမ်ႇမီးၶႃႈ၊ တီႈဝၢင်းႁူဝ်ယင်းဢမ်ႇမီး။ ၵူၺ်းၵႃႈ မၼ်းၶဝ်လႆႈဝၢင်းႁူဝ်မၼ်းၸဝ်ႈ ၵႃႈၼႂ်းၶုမ်သၢင်းၶျၢင်းပိူၼ်ႈ။ ၶုမ်သၢင်းၸႅင်ႈယူဝ်းသႅပ်ႉ။ ၵွပ်ႈပိူဝ်ႈၼႆလႄႈ မၼ်းၸဝ်ႈၶႂ်ႈဝႃႈ ပေႃးႁဝ်းၶႃႈတေၸွမ်းပလင်မၼ်းၸဝ်ႈ တေႁဵတ်းတပႄးမၼ်းၸဝ်ႈ တေႁဵတ်းၵေႃႉဢၼ်မၼ်းၸဝ်ႈၸႂ်ႉသွႆဝႃႈၼႆၸိုင် ႁဝ်းၶႃႈလူဝ်ႇႁူႉဝႆႉဢေႃႈ။ တေလႆႈၶၢမ်ႇ တေလႆႈၸုၼ်ႉ ၼေႃႈ တေလႆႈၶၢမ်ႇ တေလႆႈၸုၼ်ႉ ပုၼ်ႈမၼ်းၸဝ်ႈၶႃႈ။ ၵွပ်ႈပိူဝ်ႈၼႆ တီႈဢၼ်ဝၢင်းႁူဝ်ယင်းဢမ်ႇမီး ႁဝ်းၶႃႈၵေႃႈလူဝ်ႇဝႆႉ ဢမ်ႇပဵၼ်သင်။ ႁဝ်းၶႃႈႁူႉၶႃႈ မၢင်ၵေႃႉ ၸိူဝ်းဢၼ်ပွင်သႃႇသၼႃႇႁဝ်းၶႃႈၼႆႉ ဢမေႇရိၵၼ်ႇ ၼေႃႈ ဢမေႇရိၵၼ်ႇ ဢၼ်မႃးပွင်သႃႇသၼႃႇ ၼႂ်းမိူင်းတႆးႁဝ်းၼႆႉ ဢၼ်မႃးသဵင်ႈၵၢမ်ႇၼွၼ်းၽေးလႄႈ ၵိုတ်းဝႆႉတီႈမိူင်းတႆး မီးတင်းၼမ်။ ၵႂႃႇတူၺ်းၶႃႈ ၼမ်ႉၶမ်း ၼမ်ႉၶမ်းၼႆႉ မီးႁႃႈႁူၵ်းဢၼ်ၶႃႈ မီးႁႃႈႁူၵ်းဢၼ်ၶႃႈ။ သၢင်းၶႅင် သြႃႇလူင်သီႇၵရိပ်ႉၶဝ် သြႃႇလူင် ယၢင်ႇၶဝ် ၵရိတ်ႉၶဝ်မႃး ၵရိတ်ႉၶဝ်ၸိူဝ်းၼႆႉၼေႃႈ သြႃႇဢၼ်မႃးပွင်ၵၢၼ်သႃႇသၼႃႇ မိူင်းတႆးႁဝ်းလႄႈ မႃးၼွၼ်းလပ်းၵႂႃႇၼႂ်းၸဝ်ႈယေႇသုလႄႈ ပႃႇယူႇသၢင်းၶႅင်ၶဝ် မီးတီႈမိူင်းႁဝ်းဝႆႉ။ ဢၼ်ၼႆႉၶႃႈ တီႈဝၢင်းႁူဝ်ၶဝ်ၼၼ်ႉ ဢမ်ႇၸႂ်ႈဢမေႇရိၵႃႇ ဢမ်ႇၸႂ်ႈမိူင်းဢမေႇရိၵႃႇ ၼေႃႈ။ တီႈဝၢင်းႁူဝ်ၶဝ်ၼၼ်ႉ ပဵၼ်မိူင်းတႆး ၵွပ်ႈပိူဝ်ႈၶဝ်မႃးပွင်ၵၢၼ်သႃႇသၼႃႇလႆႈ ႁဝ်းလူဝ်ႇႁူႉၸိူင်ႉၼၼ်ၶႃႈ။ ႁဝ်းၶႃႈၵေႃႈ လူဝ်ႇၸွပ်ႇၵပ်းၸိူင်ႉၼၼ်ၶႃႈ ပီႈၼွင်ႉၶဝ်။ သမ်ႉထႅင်ႈတီႈသုတ်းမၼ်းၶႃႈၼေႃႈ တီႈသုတ်းမၼ်း ၵျၢမ်းၸွင်ႇမႃႇထႄႇ မၢႆ 6 ၶေႃႈ 11 ၶႅၼ်းတေႃႈ ပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်း တီႈၶႃႈဢေႃႈ။ ဢၼ်ၼႆႉ ၸဝ်ႈယေႇသု သွၼ်ပၼ်ႁဝ်းၶႃႈ ႁႂ်ႈႁဝ်းၶႃႈ သူးတွင်းၶႃႈဝႃႈ။ ယွၼ်းဢီႈသင် ယွၼ်းဝႃႈၼေႃႈ ၶႅၼ်းတေႃႈ ပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်း တီႈၶႃႈ ဝၼ်းမိူဝ်ႈၼႆႉၶႃႈဝႃႈ။ ႁႂ်ႈႁဝ်းယွၼ်း ဝၼ်းမိူဝ်ႈၼႆႉၵႂႃႇၶႃႈ ပီႈၼွင်ႉၶဝ်။ ႁဝ်းၶႃႈ ဢမ်ႇယွၼ်းႁႃပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၶဝ် တင်းပီတင်းလိူၼ် ဢေႃႈ ဢမ်ႇဝႃႈၸိူင်ႉၼၼ်ၶႃႈ။ ဝၼ်းမိူဝ်ႈၼႆႉသေၵမ်းၶႃႈ ဝၼ်းမိူဝ်ႈၼႆႉ ဝၼ်းၼိုင်ႈယဝ်ႉဝၼ်းၼိုင်ႈ ႁဝ်းၶႃႈ ဢသၢၵ်ႈလိပ်း ဝၼ်းၼိုင်ႈယဝ်ႉဝၼ်းၼိုင်ႈၵူၺ်း။ ၵွပ်ႈပိူဝ်ႈၼႆလႄႈ တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ႁဝ်းၶႃႈ ဝၼ်းၼိုင်ႈလႄႈဝၼ်းၼိုင်ႈ ႁႂ်ႈမၼ်းၸဝ်ႈပၼ်တီႈႁဝ်းၼႆၶႃႈ။ ႁႂ်ႈသူးတွင်းယွၼ်းၸိူင်ႉၼၼ်ၶႃႈဝႃႈ။ ပေႃးၼႆ ၵျၢမ်းၸဝ်ႈလုၵႃႇ မၢႆ 11 ၶေႃႈ 3 သမ်ႉ လၢတ်ႈဝႆႉၸိူင်ႉႁိုဝ် ဢမ်ႇဝႃႈ ဝၼ်းမိူဝ်ႈၼႆႉ ၼေႃႈ ၼႂ်းၸဝ်ႈလုၵႃႇသမ်ႉဝႃႈ ၵူႈမိူဝ်ႈၵူႈဝၼ်းသေၵမ်း တီႈၶႃႈဝႃႈၼႆ။ မၼ်းပႅၵ်ႇပိူင်ႈၵႂႃႇဢိတ်း ဝၼ်းမိူဝ်ႈၼႆႉ တင်းၵူႈမိူဝ်ႈၵူႈဝၼ်းၶႃႈ။ မၼ်းယွၼ်းႁႂ်ႈလႆႈဝႃႈ ၵူႈမိူဝ်ႈၵူႈဝၼ်း မၼ်းၶႂ်ႈမိူၼ်ၵၼ်ၵူၺ်းၶႃႈ ၶႂ်ႈမိူၼ်ၵၼ်ၵူၺ်းၶႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းမိူဝ်ႈၼႆႉၵေႃႈလူး ၼေႃႈ ဝၼ်းမိူဝ်ႈၽုၵ်ႈသမ်ႉ ပဵၼ်ပုၼ်ႈဝၼ်းမိူဝ်ႈၽုၵ်ႈ။ ဢၼ်ၼႆႉ ၸဝ်ႈလုၵႃႇသမ်ႉဝႃႈ ႁႂ်ႈပၼ်ႁဝ်းၶႃႈ တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ႁဝ်းၶႃႈ ၵူႈမိူဝ်ႈၵူႈဝၼ်းသေၵမ်းၶႃႈ ၵူႈမိူဝ်ႈၵူႈဝၼ်းၶႃႈ ၵူႈမိူဝ်ႈၵူႈဝၼ်း ဝၼ်းၼိုင်ႈယဝ်ႉဝၼ်းၼိုင်ႈၶႃႈ။ ႁႂ်ႈလႆႈပၼ်ဝၼ်းၼိုင်ႈယဝ်ႉဝၼ်းၼိုင်ႈ ႁဝ်းၶႃႈဢမ်ႇယွၼ်းပုၼ်ႈၼႃႇ တင်းပီတင်းလိူၼ် ႁႂ်ႈလႆႈၼေႃႈ ႁႂ်ႈထူင်ၶဝ်ႈသၢၼ်ၼိုင်ႈ ပေႃးတဵမ်ႁိူၼ်း ဢဝ်ဝႆႉဝႆႉ ပုၼ်ႈတႃႇတင်းပီတင်းလိူၼ် ၸႂ်ႈၸိူင်ႉၼၼ်။ ၶႅၼ်းတေႃႈ ပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ႁဝ်း ဝၼ်းမိူဝ်ႈၼႆႉသေၵမ်း။ ၵွပ်ႈၼႆ ပီႈၶဝ် ႁဝ်းၶႃႈ ဢဝ်ဢဵၼ်ဢဝ်ႁႅင်းၶႃႈၼေႃႈ။ ၸိူင်ႉၼင်ႇဢၼ် ၸဝ်ႈယေႇသု မၼ်းၸဝ်ႈလၢတ်ႈဝႆႉၼေႃႈ ၶေႃႈၵႂၢမ်းမၼ်းဝႃႈ ၵေႃႉၼိုင်ႈ ဢမ်ႇၶၢမ်ႇၸဝ်ႈသွင်ပႃး ၸႂ်ႉသွႆၼၼ်ႉလႆႈ ဢၼ်ဝႃႈၼၼ်ႉ ၶႂ်ႈဝႃႈ ႁဝ်းၶႃႈ ဢမ်ႇၶၢမ်ႇဢဝ်ၽြႃးပဵၼ်ၸဝ်ႈ ၸႂ်ႉသွႆ ဢိၵ်ႇတင်း ငိုၼ်းၶမ်းၶွင်ၶူဝ်း ဢုၵ်ႉၸႃႇပိတ်ႉၸီး ၸေးၸိမ်ႇ လေႃးၵီႇလေႃးၵ ၸႂ်ႉသွႆၼၼ်ႉလႆႈ။ ႁဝ်းၶႃႈ ၸိူဝ်းၼႆႉ ၵူႈၵေႃႉ ဢွၼ်ၵၼ်သၢၵ်ႈၵပ်းသေလႄႈ ႁႂ်ႈလႆႈပဵၼ်ၵေႃႉဢၼ်ၶၢမ်ႇၽြႃးပဵၼ်ၸဝ်ႈ ၸႂ်ႉသွႆသေၵမ်း ဝႃႈၼႆ လႆႈပၼ်ဢဵၼ်ပၼ်ႁႅင်းႁဝ်း ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၶႃႈ။ ဢႃႇမဵၼ်ႇ။